မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၼႆႉ တွၼ်ႈတႆးၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး လွင်ႈၶိုပ်ႈၼႃႈ လူမ်းလႅင်ႉလူင် ဢၼ်ၽတ်းၶဝ်ႈတီႈၼႂ်းမိူင်းၶႄႇ လွင်ႈလူႉလွင်ႈသုမ်း မီးၸိူင်ႉႁိုဝ်ၽွင်ႈၼႆၼေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈ တႃႈၶီႈလဵၵ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ လွင်ႈၶိုပ်ႈၼႃႈ လိုၼ်းသုတ်း သၢႆငၢႆငဝ်းလၢႆး သဵၼ်ႈတၢင်းလူမ်းလႅင်ႉလူင် တႆႇၾုၼ်ႇ ၼူဝ်ႇဢိူၼ်ႇၶႃႈ။ ၼႆႉၵေႃႈ တေလႆႈဝႃႈပဵၼ်တႆႇၾုၼ်ႇ ဢၼ်မီးႁႅင်း ၽတ်းၶဝ်ႈတီႈၼႂ်းမိူင်းၶႄႇၼႆၶႃႈဢေႃႈ။ သၢႆငၢႆငဝ်းလၢႆး ပဵၼ်ၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်းယဝ်ႉၼႆၶႃႈဢေႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ယိုၼ်ယၼ် ၵူၼ်းဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉ မီး 13 ၵေႃႉၶႃႈ။ ၼႂ်း 13 ၵေႃႉၼၼ်ႉ ပဵၼ်တီႈမိူင်းၶႄႇ 10 ၵေႃႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၸိူဝ်းၶဝ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉထူမ်ႈ ၼမ်ႉပႃႇလႆၶဝ်ႈၼေႃႈ ၼႂ်းပိုၼ်ႉတီႈဢႅဝ်ႇလႄႇ ၼႂ်းပိုၼ်ႉတီႈသၽႃႇဝ တီႈဝဵင်းၵၢၼ်းသူး ၸိူင်ႉၼႆဢေႃႈ။ ထႅင်ႈသၢမ်ၵေႃႉသမ်ႉ ပဵၼ်တီႈၾီႇလိပ်ႉပိၼ်းၶႃႈ။ ၼႆႉၵေႃႈ ၾူၼ်တူၵ်းၼၵ်းတူၵ်းၼမ်သေၵေႃႈ ၼမ်ႉၼွင်းဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၶႃႈ တီႈၼႂ်းႁွင်ႇၵွင်ၼၼ်ႉၼႆႉ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်း တီႈဢေႇမၼ်းၼႆႉ 21 ၵေႃႉၶႃႈ။ လွင်ႈတၢင်းဢၼ်ႁဵတ်းႁႂ်ႈၸိူဝ်းၶဝ်လႆႈႁပ်ႉလွင်ႈတၢင်းၸဵပ်းၵႂႃႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၵိင်ႇမႆႉၼေႃႈ ပိုၼ်ႉတီႈၵေႃႇသၢင်ႈ ဝႃႈသင်ဝႃႈၸိူင်ႉၼႆ တူၵ်းၽတ်ႉသႂ်ႇႁႃႉသင်ႁႃႉ လူမ်းႁႅင်း မၢင်ၸိူဝ်းၵေႃႈ ၺႃးၽေးၵိုင်ႉၵၢင်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈၵႂၢင်တုင်ႇၶႃႈ ၵေႃႈလႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼေႃႈ ဢဝ်ၵႂႃႇယူႇတီႈလွတ်ႈၽေး ၶၢႆႉၵႂႃႇယူႇတီႈလွတ်ႈၽေး ၸိူင်ႉၼႆၶႃႈဢေႃႈ။ ပိူင်လူင်မၼ်းၼႆႉတႄႉၵေႃႈ ပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈဢၼ်ၸၢင်ႈပဵၼ်ၽေး ယူႇႁိမ်းၸမ်ၾင်ႇပၢင်ႇလၢႆႇ ယဝ်ႉၵေႃႈ ယူႇပိုၼ်ႉတီႈတႅမ်ႇၼႆဢေႃႈ။ လႆႈႁူႉဝႃႈ ၵူၼ်းတီႈဢၼ်လႆႈပၢႆႈၽေးၼႆႉ မီး 715,000 တေႃႇထိုင် 800,000 ၵေႃႉ ဝႃႈၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁူဝ်ႁုပ်ႈလွင်ႈတၢင်းလၢႆး ႁူဝ်ယွႆႈယႅမ်ႈမၼ်းၶႃႈ တွၼ်ႈထီႉၼိုင်ႈၶႃႈၼေႃႈ တီႈၵႂၢင်တုင်ႇၶႃႈ တီႈၼႆႈၼႆႉ ပဵၼ်သုၼ်ၵၢင် ဢၼ်တီႈလူမ်းလႅင်ႉလူင် ၶိုၼ်ႈၾင်ႇ ႁဵတ်းၸိူင်ႉၼႆၶႃႈ။ လူမ်းလႅင်ႉလူင်ဢၼ်ၼႆႉ ၶိုၼ်ႈၾင်ႇတီႈၸႄႈဝဵင်းႁူၺ်ႈတူင်း ဝဵင်းႁူၺ်ႈၸူဝ်း လူၺ်ႈတၢင်းဝႆးသုင်သုတ်း ၼႂ်း 162 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ ၶူင်းသၢင်ႈပိုၼ်ႉထၢၼ်လႄႈ ၶူဝ်းၶွင် လူမ်းလူင်ၼႆႉၶႃႈၼႃႇ လႆႈၽတ်ႉထွၼ်ႁၢၵ်ႈထွၼ် ၶူၼ်းတူၼ်ႈမႆႉယႂ်ႇ သဝ်ၾႆးၾႃႉၼႆႉ လူမ်ႉၶႃႈ။ သဝ်ၾႆးဢၼ်သူင်ႇလႄႈတင်း ဢၼ်ပိုၼ်ႉတီႈယူႇသၢင်ႈသဝ်း ဢၼ်မီးဝႆႉယူႇႁိမ်းၸမ် ၾင်ႇပၢင်ႇလၢႆႇလႄႈ ၸိူင်ႉၼႆၼႆႉၶႃႈၼႃႇ ၵေႃႈလႆႈလူႉလႆႈၵွႆၵႂႃႇ တင်းၼမ်တင်းလၢႆ ႁဵတ်းၸိူင်ႉၼႆယဝ်ႉၶႃႈ။ လိူဝ်သေၼၼ်ႉၵေႃႈ တိူဝ်ႉၶိူၵ်ႈပႃး သဵၼ်ႈတၢင်းသၢႆတၢင်း လွင်ႈဢွၵ်ႇၶၢဝ်းတၢင်းၶႃႈ။ ႁိူဝ်းမိၼ်မွၵ်ႈ 700 လႄႇ ဢၼ်မိၼ်တီႈ ၵႂၢင်းႁိူဝ်းမိၼ် ၵႂၢင်းၸူဝ်း လႄႈ သျိၼ်းၸိူၼ်ႇၼႆႉ ထုၵ်ႇၺႃးယုၵ်ႉလိူၵ်ႈ ပေႃးယဝ်ႉၵေႃႈ ၺႃးသင်ႇႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်း တၢင်းလူတ်ႉၾႆး တၢင်းဝႆးသုင် ပတ်းပိုၼ်ႉဝဵင်းၵႂၢင်းတုင်ႇ ပဵၼ်ၵၢၼ်ၸူဝ်ႈၶၢဝ်း ၸိူင်ႉၼႆဢေႃႈ။ ႁဝ်းမႃးတူၺ်းတီႈႁွင်ႇၵုင်ႇၶႃႈ။ တီႈႁွင်ႇၵုင်ႇၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၶႃႈဢေႃႈ။ လႆႈယုၵ်ႉလိူၵ်ႈၵိုတ်းပႅတ်ႈ ႁိူဝ်းမိၼ်ၼႆႉ မွၵ်ႈ 410 လႄႇ လႄႈ လူတ်ႉၾႆးတၢင်းဝႆးသုင်ထႅင်ႈ 150 လႄႇၶႃႈ။ ဢၼ်ၼႆႉၵေႃႈ တိူဝ်ႉၶိူၵ်ႈၵူၼ်းဢွၵ်ႇၶၢဝ်းတၢင်း တင်းၼမ်တင်းလၢႆ ၼပ်ႉဢၢၼ်ႇႁူဝ်ႁဵင်ၵေႃႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁၼ်ထႅင်ႈ လူမ်းလႅင်ႉလူင်ၼႆႉၶႃႈၼႃႇ ၽတ်ႉၶဝ်ႈတီႈသႅင်ႇလၢၼ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ လႆႈလူႉၵွႆ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီၶႃႈ ဢမ်ႇမီးၵူၼ်းလႆႈႁပ်ႉလွင်ႈတၢင်းၸဵပ်းလႄႈ လူႉသဵင်ႈ ၼႂ်းပိုၼ်ႉတီႈတီႈၼၼ်ႈၼၼ်ႉ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပၼ်ၾၢင်ႉထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ပေႃးယဝ်ႉၵေႃႈ လႆႈၶပ်းၶိုင်ပၼ်ပႃး ပိုၼ်ႉတီႈႁူင်းသဝ်း ၵူၼ်းပၢႆႈၽေးၸူဝ်ႈၶၢဝ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈ တၢင်ႇတီႈတၢင်ႇတၢင်းၶႃႈၼေႃႈ တီႈၼႂ်းမိူင်းၶႄႇ မိူၼ်ၸိူင်ႉၼင်ႇ ၵၢၼ်းသူး ၾူႇၸဵၼ်ႇ ၸဵင်းသီး ႁူႇၼၢၼ်ႇ ၸိူဝ်းၼႆႉၵေႃႈ မီးပိူင်ပဵၼ် ၾူၼ်တူၵ်းၶႃႈ လိၼ်ၵူၼ်ႇလိၼ်ပင်း မၢင်တီႈမၢင်တၢင်း မၢင်တီႈၼႆႉ လိၼ်ၵူၼ်ႇပင်းတဵင်သႂ်ႇ သဵၼ်ႈတၢင်းသၢႆတၢင်း သဵၼ်ႈတၢင်းသၢႆတၢင်း လႆႈ ၶၢတ်ႇ ၼမ်ႉပႃႇလႆၶဝ်ႈထူမ်ႈ ၼႂ်းမူႇၼႂ်းဝၢၼ်ႈ ႁိူၼ်းယေးပိုၼ်ႉတီႈ ၵူၼ်းဝၢၼ်ႈၵူၼ်းမိူင်းယူႇၼႆဢေႃႈ။ သၢႆငၢႆငဝ်းလၢႆး လိုၼ်းသုတ်း တေႃႇထိုင်မိူဝ်ႈၶမ်ႈဝႃးၵၢင်ၶိုၼ်းၶႃႈ လႆႈႁူႉဝႃႈ လူမ်းလႅင်ႉလူင်ၼေႃႇဢိူၼ်ႇၼႆႉ မၼ်းဢူၼ်ႈဢွၼ်ႇလူင်းၵႂႃႇယဝ်ႉ။ ပေႃးယဝ်ႉၵေႃႈ မီးလွင်ႈဢွၵ်ႇၶၢဝ်းတၢင်းသူႇၸူးၽႅၼ်ႇလိၼ် တၢင်းပွတ်းတွၼ်ႈတႂ်ႈၶွင်ၶႄႇ ႁဵတ်းၼႆဢေႃႈ။ ပႄႉသမ်ႉဝႃႈ လူမ်းလႅင်ႉလူင်ၼႆႉ မၼ်းတေဢူၼ်ႈဢွၼ်ႇလူင်းယဝ်ႉ ဝႃႈၼႆသေတႃႉ ၵူၺ်းၵႃႈဝႃႈ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇမိူင်းၶႄႇတႄႉၵေႃႈ ယင်းပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတၢင်းပွတ်းတွၼ်ႈတႂ်ႈ ဢမ်ႇဝႃႈတေပဵၼ် ၵႂၢင်းတုင်ႇ ၾူႇၵျဵၼ်ႇ ႁူႇၼၢၼ်ႇ ၸဵင်းသီး ၵႂၢင်းသီ လႄႈ ၸိူဝ်းၼႆႉ ႁႂ်ႈလႆႈပၵ်းတႃပႂ်ႉတူၺ်း ၽေးသၽႃႇဝ ႁႂ်ႈလႆႈသတိၽေး လိၼ်ၵူၼ်ႇလိၼ်ပင်း လႄႈ ၼမ်ႉၵိုင်ႉၵၢင်ႉထူမ်ႈထႅင်ႈ ၼႂ်းၶၢဝ်းတၢင်း 1 ထိုင် 2 ဝၼ်း ၸိူဝ်းၼႆႉ ႁဵတ်းၼႆဢေႃႈ။ ဢိင်ၼိူဝ်ပိူင်ပဵၼ်ၼႂ်းပွၵ်ႈၵမ်းၼႆႉႁေ လူင်ပွင်ၸိုင်ႈၵၢင်ၶႄႇ NDRC ၼႆႉၵေႃႈ လႆႈပၼ်ငိုၼ်းတိုၼ်းၶႃႈၼေႃႈ၊ လႆႈပၼ်ငိုၼ်းၼႆႉ 100 လၢၼ်ႉယႂၼ်ႇ တေတူၵ်းငိုၼ်းထႆးယူႇမွၵ်ႈ 500 လၢၼ်ႉဝၢတ်ႇၶႃႈ။ ပိူဝ်ႈတႃႇဢဝ်ငိုၼ်းၸိူဝ်းၼႆႉ ႁိပ်ႈၼႅတ်ႈၵႂႃႇမႄးပၼ် သဵၼ်ႈတၢင်းသၢႆတၢင်း ႁူင်းႁဵၼ်း ႁူင်းယႃ ၼႂ်းပိုၼ်ႉတီႈ ဢၼ်ၺႃးၽေးသၽႃႇဝ ၼႂ်းပွၵ်ႈၵမ်းၼႆႉ တီႈဝဵင်းၵႂၢင်းတုင်ႇ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ The Guardian၊ India Today၊ ႁွင်ႈၵၢၼ်ၶၢဝ်ႇ သိၼ်ႇႁူဝ် လႄႈ ၸိူင်ႉၼႆၶႃႈ။ ၽေးသၽႃႇဝၼႆႉ ပေႃးဝႃႈပဵၼ်ယဝ်ႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈမၼ်းလႆႈလူႉလႆႈၵွႆၵႂႃႇၼႆၵေႃႈ လႆႈမႄးၶႃႈၼေႃႈ၊ တႃႇတေမႄးၶိုၼ်းၼႆၵေႃႈ သမ်ႉလူဝ်ႇငိုၼ်းတိုၼ်း ဢၼ်ဝႃႈၼၼ်ႉယဝ်ႉၶႃႈ။ ဢၼ်မိူဝ်ႈၵႆႈတီႈႁဝ်းၶႃႈလၢတ်ႈၵႂႃႇ တီႈသႅင်ႇတၢင်းၵိၼ် ဢၼ်ဝႃႈၼၼ်ႉၼႃႇၶႃႈ မၼ်းပဵၼ်ၶလိပ်ႉဝႆႇရႄႇၼႆၶႃႈ။ မိူၼ်ၸိူင်ႉဝႃႈ ပဵၼ်ၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈ ဢၼ်လိုဝ်းလင်လူင်ၵႂႃႇ ၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇၼၼ်ႉၶႃႈၼႃႇၼေႃႈ။ မၼ်းၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် မိူၼ်ၸိူင်ႉၼင်ႇဝႃႈ သႅင်ႇလၢၼ်ႉတၢင်းၵိၼ်တၢင်းယမ်ႉ မၼ်းၵွႆၵူၼ်ႇပင်းလူင်းမႃး ၵွပ်ႈပိူဝ်ႈဝႃႈ ၺႃးလူမ်းလႅင်ႉလူင်ၼႆႉ ၽတ်ႉၶဝ်ႈ ႁဵတ်းၸိူင်ႉၼႆ လူမ်းၼႆႉမၼ်းၵေႃႈၵႅမ်ႈၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈမိူင်းၶႄႇ ယဝ်ႉၵေႃႈတၢင်းၾီႇလိပ်ႉပိၼ်း ႁွင်ႇၵုင်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တီႈဝဵင်းတႃႈၶီႈလဵၵ်း ဢိတ်းၼိုင်ႈၶႃႈ။ ၵူၼ်းထႆးၶၢႆထီႇ ၼႂ်းဝဵင်းတႃႈၶီႈလဵၵ်း ထုၵ်ႇၺႃးတီႉၺွပ်းၵုမ်းတူဝ်ၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းထႆးသီႇၵေႃႉ ဢၼ်ၶဝ်ႈမႃးတီႈတၢင်းၾင်ႇတႃႈၶီႈလဵၵ်းသေၵေႃႈ မႃးၶၢႆထီႇလူင်ပွင်ၸိုင်ႈထႆး ထုၵ်ႇၺႃးတီႉၺွပ်းၵုမ်းတူဝ်ၼႆဢေႃႈ။ လွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈတီႈသိုဝ်ႇၶၢဝ်ႇဝႃႈ ၸႂ်ႈယဝ်ႉၶႃႈ ဢၼ်ထုၵ်ႇၺႃးတီႉၺွပ်းၵႂႃႇၼႆႉ ပဵၼ်ၵူၼ်းထႆးသီႇၵေႃႉ ၽူႈၸၢႆးသွင်ၵေႃႉ ၽူႈယိင်းသွင်ၵေႃႉဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ထုၵ်ႇၺႃးတီႉၺွပ်းၼႂ်းတၢင်းၽိတ်း တီႈဝႃႈၶၢႆထီႇလူင်ပွင်ၸိုင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်ၶဝ်ႈလုမ်းတြႃးသေၵေႃႈ တေတွင်ႈထၢမ်ႁေ ပၼ်တွတ်ႈတၢမ်ႇၵႂႃႇၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႆႉၶႃႈၼေႃႈ ယူႇတီႈတၢင်းၸဝ်ႈၼႃႈတီႈၾၢႆႇမိူင်းထႆးၼႆႉၵေႃႈ တီႉၺွပ်းၵုမ်းတူဝ်ၵူၼ်းမိူင်းႁူမ်ႈတုမ်ၼႆႉ 50 ၵေႃႉ ၼႂ်းတၢင်းၽိတ်းတီႈဝႃႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၼႆႁေၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈမႄႈသၢႆ ဢဝ်တၢင်းၽိတ်း ၺႃးမၢပ်ႇမႆ 5000 ဝၢတ်ႇ တေႃႇၼိုင်ႈၵေႃႉၼႆၼေႃႈ။ သင်ဝႃႈၽူႈလႂ်ၽႂ်ဢမ်ႇမီးပၼ်ငိုၼ်းၵႃႈမၢပ်ႇမႆၼႆၵေႃႈ ၺႃးဢဝ်တူၵ်းၶွၵ်ႈၼႆဢေႃႈ တႃႇ 10 ၶိုၼ်း ႁဵတ်းၸိူင်ႉၼႆၶႃႈ ဝႃႈၼၼ်ၼႃႇ။ လွင်ႈၼၼ်ႉၵေႃႈ ၵူၼ်းဝၢၼ်ႈၼႂ်းပိုၼ်ႉတီႈတႄႉၵေႃႈ ဢွၼ်ၵၼ်လၢတ်ႈတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ ဝႃႈ ၵေႃႈႁႂ်ႈၽူႈမီးပုၼ်ႈၽွၼ်းၾၢႆႇတၢင်းတႃႈၶီႈလဵၵ်းၼႆႉ ၵူတ်ႇထတ်းပီႈၼွင်ႉထႆး ၸိူဝ်းဢၼ်မႃးၶၢႆထီႇၶၢႆ မႃးမီးဝႆႉယူႇတီႈဝဵင်းတႃႈၶီႈလဵၵ်း ဢၼ်တီႈဢမ်ႇၸွမ်းပိူင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တီႈဝဵင်းတႃႈၶီႈလဵၵ်းၼႆႉ မီးပီႈၼွင်ႉၵူၼ်းထႆးတင်းၼမ်တင်းလၢႆ တီႈဢၼ်မႃးၶၢႆထီႇလူင်ပွင်ၸိုင်ႈၼႆၼေႃႈ။ ၸိူဝ်းၶဝ်ၼၼ်ႉ တေၶၢႆၸွမ်းသႅင်ႇၵေႃႇၾီႇ ပမ်ႉၼမ်ႉမၼ်း လႄႈ သီႇယႅၵ်ႈတၢင်းၽႄ ၸွမ်းသဵၼ်ႈတၢင်းသၢႆတၢင်း လႄႈ ၸိူဝ်းၼႆႉၶႃႈ။ ၸွမ်းၼင်ႇမၢႆမီႈမၢတ်ႉတႃႇမီးဝႆႉ ၸွမ်းၼင်ႇမၢႆမီႈမၢတ်ႉတႃႇ 16 ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်တေႃႇလွင်းၼၼ်ႉၼႆၸိုင် ၽူႈလႂ်ၽႂ်တီႈဢၼ်ၶၢႆထီႇ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၼႆၸိုင် ၸၢင်ႈၺႃးတူတ်ႈတၢမ်ႇၶွၵ်ႈ တႄႇ 6 လိူၼ် တေႃႇထိုင် 1 ပီ မၢပ်ႇမႆငိုၼ်း 50,000 တေႃႇထိုင် 100,000 ပျႃး ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Eastern Thanlwin တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၶၢဝ်ႇငၢဝ်းၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းလႄႈ ၸိူဝ်းၼႆႉ တွင်ႈထၢမ်မႃးလႆႈၶႃႈၼႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။